ၵ ပ ၽႅတ်ႈ ၵပ်၊ ၵ ပ ၽႅတ်ႈ ယၵ်း ၵပ်ႇ၊ ၵ ပ ၽႅတ်ႈ ယၵ်းၸမ်ႈ ၵပ်ႈ၊ ၵ ပ ၽႅတ်ႈ ၸမ်ႈၼႃႈ ၵပ်း၊ ၵ ပ ၽႅတ်ႈ ၸမ်ႈတႂ်ႈ ၵပ်ႉ၊ ၵ ပ ၽႅတ်ႈ ယၵ်းၶိုၼ်ႈ ၵပ်ႊ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်ၵၼ်ထီႉ 36 ၼႆၶႃႈၼေႃႈ။ တေပဵၼ် ပ ၽႅတ်ႈ ယဝ်ႉၵေႃႈ ဢပွတ်း ပ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ် ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ပ ၽႅတ်ႈ ၼႆၶႃႈၼေႃႈ။ ပ ၽႅတ်ႈ ၵၼ်ထီႉ 36 ၼႆၶႃႈ။ ၵ ပ ၽႅတ်ႈ ၵပ်၊ ၵ ပ ၽႅတ်ႈ ယၵ်း ၵပ်ႇ၊ ၵ ပ ၽႅတ်ႈ ယၵ်းၸမ်ႈ ၵပ်ႈ၊ ၵ ပ ၽႅတ်ႈ ၸမ်ႈၼႃႈ ၵပ်း၊ ၵ ပ ၽႅတ်ႈ ၸမ်ႈတႂ်ႈ ၵပ်ႉ၊ ၵ ပ ၽႅတ်ႈ ယၵ်းၶိုၼ်ႈ ၵပ်ႊ။ ၵပ် ၵပ်ႇ ၵပ်ႈ ၵပ်း ၵပ်ႉ ၵပ်ႊ။ ၶ ပ ၽႅတ်ႈ ၶပ်၊ ၶ ပ ၽႅတ်ႈ ယၵ်း ၶပ်ႇ၊ ၶ ပ ၽႅတ်ႈ ယၵ်းၸမ်ႈ ၶပ်ႈ၊ ၶ ပ ၽႅတ်ႈ ၸမ်ႈၼႃႈ ၶပ်း၊ ၶ ပ ၽႅတ်ႈ ၸမ်ႈတႂ်ႈ ၶပ်ႉ၊ ၶ ပ ၽႅတ်ႈ ယၵ်းၶိုၼ်ႈ ၶပ်ႊ။ ၶပ် ၶပ်ႇ ၶပ်ႈ ၶပ်း ၶပ်ႉ ၶပ်ႊ။ င ပ ၽႅတ်ႈ ငပ်၊ င ပ ၽႅတ်ႈ ယၵ်း ငပ်ႇ၊ င ပ ၽႅတ်ႈ ယၵ်းၸမ်ႈ ငပ်ႈ၊ င ပ ၽႅတ်ႈ ၸမ်ႈၼႃႈ ငပ်း၊ င ပ ၽႅတ်ႈ ၸမ်ႈတႂ်ႈ ငပ်ႉ၊ င ပ ၽႅတ်ႈ ယၵ်းၶိုၼ်ႈ ငပ်ႊ။ ငပ် ငပ်ႇ ငပ်ႈ ငပ်း ငပ်ႉ ငပ်ႊ။ ၸ ပ ၽႅတ်ႈ ၸပ်၊ ၸ ပ ၽႅတ်ႈ ယၵ်း ၸပ်ႇ၊ ၸ ပ ၽႅတ်ႈ ယၵ်းၸမ်ႈ ၸပ်ႈ၊ ၸ ပ ၽႅတ်ႈ ၸမ်ႈၼႃႈ ၸပ်း၊ ၸ ပ ၽႅတ်ႈ ၸမ်ႈတႂ်ႈ ၸပ်ႉ၊ ၸ ပ ၽႅတ်ႈ ယၵ်းၶိုၼ်ႈ ၸပ်ႊ။ ၸပ် ၸပ်ႇ ၸပ်ႈ ၸပ်း ၸပ်ႉ ၸပ်ႊ။ သ ပ ၽႅတ်ႈ သပ်၊ သ ပ ၽႅတ်ႈ ယၵ်း သပ်ႇ၊ သ ပ ၽႅတ်ႈ ယၵ်းၸမ်ႈ သပ်ႈ၊ သ ပ ၽႅတ်ႈ ၸမ်ႈၼႃႈ သပ်း၊ သ ပ ၽႅတ်ႈ ၸမ်ႈတႂ်ႈ သပ်ႉ၊ သ ပ ၽႅတ်ႈ ယၵ်းၶိုၼ်ႈ သပ်ႊ။ သပ် သပ်ႇ သပ်ႈ သပ်း သပ်ႉ သပ်ႊ။ တ ပ ၽႅတ်ႈ တပ်၊ တ ပ ၽႅတ်ႈ ယၵ်း တပ်ႇ၊ တ ပ ၽႅတ်ႈ ယၵ်းၸမ်ႈ တပ်ႈ၊ တ ပ ၽႅတ်ႈ ၸမ်ႈၼႃႈ တပ်း၊ တ ပ ၽႅတ်ႈ ၸမ်ႈတႂ်ႈ တပ်ႉ၊ တ ပ ၽႅတ်ႈ ယၵ်းၶိုၼ်ႈ တပ်ႊ။ တပ် တပ်ႇ တပ်ႈ တပ်း တပ်ႉ တပ်ႊ။ ထ ပ ၽႅတ်ႈ ထပ်၊ ထ ပ ၽႅတ်ႈ ယၵ်း ထပ်ႇ၊ ထ ပ ၽႅတ်ႈ ယၵ်းၸမ်ႈ ထပ်ႈ၊ ထ ပ ၽႅတ်ႈ ၸမ်ႈၼႃႈ ထပ်း၊ ထ ပ ၽႅတ်ႈ ၸမ်ႈတႂ်ႈ ထပ်ႉ၊ ထ ပ ၽႅတ်ႈ ယၵ်းၶိုၼ်ႈ ထပ်ႊ။ ထပ် ထပ်ႇ ထပ်ႈ ထပ်း ထပ်ႉ ထပ်ႊ။ ၼ ပ ၽႅတ်ႈ ၼပ်၊ ၼ ပ ၽႅတ်ႈ ယၵ်း ၼပ်ႇ၊ ၼ ပ ၽႅတ်ႈ ယၵ်းၸမ်ႈ ၼပ်ႈ၊ ၼ ပ ၽႅတ်ႈ ၸမ်ႈၼႃႈ ၼပ်း၊ ၼ ပ ၽႅတ်ႈ ၸမ်ႈတႂ်ႈ ၼပ်ႉ၊ ၼ ပ ၽႅတ်ႈ ယၵ်းၶိုၼ်ႈ ၼပ်ႊ။ ၼပ် ၼပ်ႇ ၼပ်ႈ ၼပ်း ၼပ်ႉ ၼပ်ႊ။ ပ ပ ၽႅတ်ႈ ပပ်၊ ပ ပ ၽႅတ်ႈ ယၵ်း ပပ်ႇ၊ ပ ပ ၽႅတ်ႈ ယၵ်းၸမ်ႈ ပပ်ႈ၊ ပ ပ ၽႅတ်ႈ ၸမ်ႈၼႃႈ ပပ်း၊ ပ ပ ၽႅတ်ႈ ၸမ်ႈတႂ်ႈ ပပ်ႉ၊ ပ ပ ၽႅတ်ႈ ယၵ်းၶိုၼ်ႈ ပပ်ႊ။ ပပ် ပပ်ႇ ပပ်ႈ ပပ်း ပပ်ႉ ပပ်ႊ။ ၽ ပ ၽႅတ်ႈ ၽပ်၊ ၽ ပ ၽႅတ်ႈ ယၵ်း ၽပ်ႇ၊ ၽ ပ ၽႅတ်ႈ ယၵ်းၸမ်ႈ ၽပ်ႈ၊ ၽ ပ ၽႅတ်ႈ ၸမ်ႈၼႃႈ ၽပ်း၊ ၽ ပ ၽႅတ်ႈ ၸမ်ႈတႂ်ႈ ၽပ်ႉ၊ ၽ ပ ၽႅတ်ႈ ယၵ်းၶိုၼ်ႈ ၽပ်ႊ။ ၽပ် ၽပ်ႇ ၽပ်ႈ ၽပ်း ၽပ်ႉ ၽပ်ႊ။ မ ပ ၽႅတ်ႈ မပ်၊ မ ပ ၽႅတ်ႈ ယၵ်း မပ်ႇ၊ မ ပ ၽႅတ်ႈ ယၵ်းၸမ်ႈ မပ်ႈ၊ မ ပ ၽႅတ်ႈ ၸမ်ႈၼႃႈ မပ်း၊ မ ပ ၽႅတ်ႈ ၸမ်ႈတႂ်ႈ မပ်ႉ၊ မ ပ ၽႅတ်ႈ ယၵ်းၶိုၼ်ႈ မပ်ႊ။ မပ် မပ်ႇ မပ်ႈ မပ်း မပ်ႉ မပ်ႊ။ ယ ပ ၽႅတ်ႈ ယပ်၊ ယ ပ ၽႅတ်ႈ ယၵ်း ယပ်ႇ၊ ယ ပ ၽႅတ်ႈ ယၵ်းၸမ်ႈ ယပ်ႈ၊ ယ ပ ၽႅတ်ႈ ၸမ်ႈၼႃႈ ယပ်း၊ ယ ပ ၽႅတ်ႈ ၸမ်ႈတႂ်ႈ ယပ်ႉ၊ ယ ပ ၽႅတ်ႈ ယၵ်းၶိုၼ်ႈ ယပ်ႊ။ ယပ် ယပ်ႇ ယပ်ႈ ယပ်း ယပ်ႉ ယပ်ႊ။ လ ပ ၽႅတ်ႈ လပ်၊ လ ပ ၽႅတ်ႈ ယၵ်း လပ်ႇ၊ လ ပ ၽႅတ်ႈ ယၵ်းၸမ်ႈ လပ်ႈ၊ လ ပ ၽႅတ်ႈ ၸမ်ႈၼႃႈ လပ်း၊ လ ပ ၽႅတ်ႈ ၸမ်ႈတႂ်ႈ လပ်ႉ၊ လ ပ ၽႅတ်ႈ ယၵ်းၶိုၼ်ႈ လပ်ႊ။ လပ် လပ်ႇ လပ်ႈ လပ်း လပ်ႉ လပ်ႊ။ ဝ ပ ၽႅတ်ႈ ဝပ်၊ ဝ ပ ၽႅတ်ႈ ယၵ်း ဝပ်ႇ၊ ဝ ပ ၽႅတ်ႈ ယၵ်းၸမ်ႈ ဝပ်ႈ၊ ဝ ပ ၽႅတ်ႈ ၸမ်ႈၼႃႈ ဝပ်း၊ ဝ ပ ၽႅတ်ႈ ၸမ်ႈတႂ်ႈ ဝပ်ႉ၊ ဝ ပ ၽႅတ်ႈ ယၵ်းၶိုၼ်ႈ ဝပ်ႊ။ ဝပ် ဝပ်ႇ ဝပ်ႈ ဝပ်း ဝပ်ႉ ဝပ်ႊ။ ႁ ပ ၽႅတ်ႈ ႁပ်၊ ႁ ပ ၽႅတ်ႈ ယၵ်း ႁပ်ႇ၊ ႁ ပ ၽႅတ်ႈ ယၵ်းၸမ်ႈ ႁပ်ႈ၊ ႁ ပ ၽႅတ်ႈ ၸမ်ႈၼႃႈ ႁပ်း၊ ႁ ပ ၽႅတ်ႈ ၸမ်ႈတႂ်ႈ ႁပ်ႉ၊ ႁ ပ ၽႅတ်ႈ ယၵ်းၶိုၼ်ႈ ႁပ်ႊ။ ႁပ် ႁပ်ႇ ႁပ်ႈ ႁပ်း ႁပ်ႉ ႁပ်ႊ။ ဢ ပ ၽႅတ်ႈ ဢပ်၊ ဢ ပ ၽႅတ်ႈ ယၵ်း ဢပ်ႇ၊ ဢ ပ ၽႅတ်ႈ ယၵ်းၸမ်ႈ ဢပ်ႈ၊ ဢ ပ ၽႅတ်ႈ ၸမ်ႈၼႃႈ ဢပ်း၊ ဢ ပ ၽႅတ်ႈ ၸမ်ႈတႂ်ႈ ဢပ်ႉ၊ ဢ ပ ၽႅတ်ႈ ယၵ်းၶိုၼ်ႈ ဢပ်ႊ။ ဢပ် ဢပ်ႇ ဢပ်ႈ ဢပ်း ဢပ်ႉ ဢပ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ပ ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢပွတ်း ပ ၽႅတ်ႈ ၼႆၶႃႈၼေႃႈ။ ၵ ဢပွတ်း ပၽႅတ်ႈ ၵၢပ်၊ ၵ ဢပွတ်း ပၽႅတ်ႈ ယၵ်း ၵၢပ်ႇ၊ ၵ ဢပွတ်း ပၽႅတ်ႈ ယၵ်းၸမ်ႈ ၵၢပ်ႈ၊ ၵ ဢပွတ်း ပၽႅတ်ႈ ၸမ်ႈၼႃႈ ၵၢပ်း၊ ၵ ဢပွတ်း ပၽႅတ်ႈ ၸမ်ႈတႂ်ႈ ၵၢပ်ႉ၊ ၵ ဢပွတ်း ပၽႅတ်ႈ ယၵ်းၶိုၼ်ႈ ၵၢပ်ႊ။ ၵၢပ် ၵၢပ်ႇ ၵၢပ်ႈ ၵၢပ်း ၵၢပ်ႉ ၵၢပ်ႊ။ ၶ ဢပွတ်း ပၽႅတ်ႈ ၶၢပ်၊ ၶ ဢပွတ်း ပၽႅတ်ႈ ယၵ်း ၶၢပ်ႇ၊ ၶ ဢပွတ်း ပၽႅတ်ႈ ယၵ်းၸမ်ႈ ၶၢပ်ႈ၊ ၶ ဢပွတ်း ပၽႅတ်ႈ ၸမ်ႈၼႃႈ ၶၢပ်း၊ ၶ ဢပွတ်း ပၽႅတ်ႈ ၸမ်ႈတႂ်ႈ ၶၢပ်ႉ၊ ၶ ဢပွတ်း ပၽႅတ်ႈ ယၵ်းၶိုၼ်ႈ ၶၢပ်ႊ။ ၶၢပ် ၶၢပ်ႇ ၶၢပ်ႈ ၶၢပ်း ၶၢပ်ႉ ၶၢပ်ႊ။ င ဢပွတ်း ပၽႅတ်ႈ ငၢပ်၊ င ဢပွတ်း ပၽႅတ်ႈ ယၵ်း ငၢပ်ႇ၊ င ဢပွတ်း ပၽႅတ်ႈ ယၵ်းၸမ်ႈ ငၢပ်ႈ၊ င ဢပွတ်း ပၽႅတ်ႈ ၸမ်ႈၼႃႈ ငၢပ်း၊ င ဢပွတ်း ပၽႅတ်ႈ ၸမ်ႈတႂ်ႈ ငၢပ်ႉ၊ င ဢပွတ်း ပၽႅတ်ႈ ယၵ်းၶိုၼ်ႈ ငၢပ်ႊ။ ငၢပ် ငၢပ်ႇ ငၢပ်ႈ ငၢပ်း ငၢပ်ႉ ငၢပ်ႊ။ ၸ ဢပွတ်း ပၽႅတ်ႈ ၸၢပ်၊ ၸ ဢပွတ်း ပၽႅတ်ႈ ယၵ်း ၸၢပ်ႇ၊ ၸ ဢပွတ်း ပၽႅတ်ႈ ယၵ်းၸမ်ႈ ၸၢပ်ႈ၊ ၸ ဢပွတ်း ပၽႅတ်ႈ ၸမ်ႈၼႃႈ ၸၢပ်း၊ ၸ ဢပွတ်း ပၽႅတ်ႈ ၸမ်ႈတႂ်ႈ ၸၢပ်ႉ၊ ၸ ဢပွတ်း ပၽႅတ်ႈ ယၵ်းၶိုၼ်ႈ ၸၢပ်ႊ။ ၸၢပ် ၸၢပ်ႇ ၸၢပ်ႈ ၸၢပ်း ၸၢပ်ႉ ၸၢပ်ႊ။ သ ဢပွတ်း ပၽႅတ်ႈ သၢပ်၊ သ ဢပွတ်း ပၽႅတ်ႈ ယၵ်း သၢပ်ႇ၊ သ ဢပွတ်း ပၽႅတ်ႈ ယၵ်းၸမ်ႈ သၢပ်ႈ၊ သ ဢပွတ်း ပၽႅတ်ႈ ၸမ်ႈၼႃႈ သၢပ်း၊ သ ဢပွတ်း ပၽႅတ်ႈ ၸမ်ႈတႂ်ႈ သၢပ်ႉ၊ သ ဢပွတ်း ပၽႅတ်ႈ ယၵ်းၶိုၼ်ႈ သၢပ်ႊ။ သၢပ် သၢပ်ႇ သၢပ်ႈ သၢပ်း သၢပ်ႉ သၢပ်ႊ။ တ ဢပွတ်း ပၽႅတ်ႈ တၢပ်၊ တ ဢပွတ်း ပၽႅတ်ႈ ယၵ်း တၢပ်ႇ၊ တ ဢပွတ်း ပၽႅတ်ႈ ယၵ်းၸမ်ႈ တၢပ်ႈ၊ တ ဢပွတ်း ပၽႅတ်ႈ ၸမ်ႈၼႃႈ တၢပ်း၊ တ ဢပွတ်း ပၽႅတ်ႈ ၸမ်ႈတႂ်ႈ တၢပ်ႉ၊ တ ဢပွတ်း ပၽႅတ်ႈ ယၵ်းၶိုၼ်ႈ တၢပ်ႊ။ တၢပ် တၢပ်ႇ တၢပ်ႈ တၢပ်း တၢပ်ႉ တၢပ်ႊ။ ထ ဢပွတ်း ပၽႅတ်ႈ ထၢပ်၊ ထ ဢပွတ်း ပၽႅတ်ႈ ယၵ်း ထၢပ်ႇ၊ ထ ဢပွတ်း ပၽႅတ်ႈ ယၵ်းၸမ်ႈ ထၢပ်ႈ၊ ထ ဢပွတ်း ပၽႅတ်ႈ ၸမ်ႈၼႃႈ ထၢပ်း၊ ထ ဢပွတ်း ပၽႅတ်ႈ ၸမ်ႈတႂ်ႈ ထၢပ်ႉ၊ ထ ဢပွတ်း ပၽႅတ်ႈ ယၵ်းၶိုၼ်ႈ ထၢပ်ႊ။ ထၢပ် ထၢပ်ႇ ထၢပ်ႈ ထၢပ်း ထၢပ်ႉ ထၢပ်ႊ။ ၼ ဢပွတ်း ပၽႅတ်ႈ ၼၢပ်၊ ၼ ဢပွတ်း ပၽႅတ်ႈ ယၵ်း ၼၢပ်ႇ၊ ၼ ဢပွတ်း ပၽႅတ်ႈ ယၵ်းၸမ်ႈ ၼၢပ်ႈ၊ ၼ ဢပွတ်း ပၽႅတ်ႈ ၸမ်ႈၼႃႈ ၼၢပ်း၊ ၼ ဢပွတ်း ပၽႅတ်ႈ ၸမ်ႈတႂ်ႈ ၼၢပ်ႉ၊ ၼ ဢပွတ်း ပၽႅတ်ႈ ယၵ်းၶိုၼ်ႈ ၼၢပ်ႊ။ ၼၢပ် ၼၢပ်ႇ ၼၢပ်ႈ ၼၢပ်း ၼၢပ်ႉ ၼၢပ်ႊ။ ပ ဢပွတ်း ပၽႅတ်ႈ ပၢပ်၊ ပ ဢပွတ်း ပၽႅတ်ႈ ယၵ်း ပၢပ်ႇ၊ ပ ဢပွတ်း ပၽႅတ်ႈ ယၵ်းၸမ်ႈ ပၢပ်ႈ၊ ပ ဢပွတ်း ပၽႅတ်ႈ ၸမ်ႈၼႃႈ ပၢပ်း၊ ပ ဢပွတ်း ပၽႅတ်ႈ ၸမ်ႈတႂ်ႈ ပၢပ်ႉ၊ ပ ဢပွတ်း ပၽႅတ်ႈ ယၵ်းၶိုၼ်ႈ ပၢပ်ႊ။ ပၢပ် ပၢပ်ႇ ပၢပ်ႈ ပၢပ်း ပၢပ်ႉ ပၢပ်ႊ။ ၽ ဢပွတ်း ပၽႅတ်ႈ ၽၢပ်၊ ၽ ဢပွတ်း ပၽႅတ်ႈ ယၵ်း ၽၢပ်ႇ၊ ၽ ဢပွတ်း ပၽႅတ်ႈ ယၵ်းၸမ်ႈ ၽၢပ်ႈ၊ ၽ ဢပွတ်း ပၽႅတ်ႈ ၸမ်ႈၼႃႈ ၽၢပ်း၊ ၽ ဢပွတ်း ပၽႅတ်ႈ ၸမ်ႈတႂ်ႈ ၽၢပ်ႉ၊ ၽ ဢပွတ်း ပၽႅတ်ႈ ယၵ်းၶိုၼ်ႈ ၽၢပ်ႊ။ ၽၢပ် ၽၢပ်ႇ ၽၢပ်ႈ ၽၢပ်း ၽၢပ်ႉ ၽၢပ်ႊ။ မ ဢပွတ်း ပၽႅတ်ႈ မၢပ်၊ မ ဢပွတ်း ပၽႅတ်ႈ ယၵ်း မၢပ်ႇ၊ မ ဢပွတ်း ပၽႅတ်ႈ ယၵ်းၸမ်ႈ မၢပ်ႈ၊ မ ဢပွတ်း ပၽႅတ်ႈ ၸမ်ႈၼႃႈ မၢပ်း၊ မ ဢပွတ်း ပၽႅတ်ႈ ၸမ်ႈတႂ်ႈ မၢပ်ႉ၊ မ ဢပွတ်း ပၽႅတ်ႈ ယၵ်းၶိုၼ်ႈ မၢပ်ႊ။ မၢပ် မၢပ်ႇ မၢပ်ႈ မၢပ်း မၢပ်ႉ မၢပ်ႊ။ ယ ဢပွတ်း ပၽႅတ်ႈ ယၢပ်၊ ယ ဢပွတ်း ပၽႅတ်ႈ ယၵ်း ယၢပ်ႇ၊ ယ ဢပွတ်း ပၽႅတ်ႈ ယၵ်းၸမ်ႈ ယၢပ်ႈ၊ ယ ဢပွတ်း ပၽႅတ်ႈ ၸမ်ႈၼႃႈ ယၢပ်း၊ ယ ဢပွတ်း ပၽႅတ်ႈ ၸမ်ႈတႂ်ႈ ယၢပ်ႉ၊ ယ ဢပွတ်း ပၽႅတ်ႈ ယၵ်းၶိုၼ်ႈ ယၢပ်ႊ။ ယၢပ် ယၢပ်ႇ ယၢပ်ႈ ယၢပ်း ယၢပ်ႉ ယၢပ်ႊ။ လ ဢပွတ်း ပၽႅတ်ႈ လၢပ်၊ လ ဢပွတ်း ပၽႅတ်ႈ ယၵ်း လၢပ်ႇ၊ လ ဢပွတ်း ပၽႅတ်ႈ ယၵ်းၸမ်ႈ လၢပ်ႈ၊ လ ဢပွတ်း ပၽႅတ်ႈ ၸမ်ႈၼႃႈ လၢပ်း၊ လ ဢပွတ်း ပၽႅတ်ႈ ၸမ်ႈတႂ်ႈ လၢပ်ႉ၊ လ ဢပွတ်း ပၽႅတ်ႈ ယၵ်းၶိုၼ်ႈ လၢပ်ႊ။ ဢၢပ် လၢပ်ႇ လၢပ်ႈ လၢပ်း လၢပ်ႉ လၢပ်ႊ။ ဝ ဢပွတ်း ပၽႅတ်ႈ ဝၢပ်၊ ဝ ဢပွတ်း ပၽႅတ်ႈ ယၵ်း ဝၢပ်ႇ၊ ဝ ဢပွတ်း ပၽႅတ်ႈ ယၵ်းၸမ်ႈ ဝၢပ်ႈ၊ ဝ ဢပွတ်း ပၽႅတ်ႈ ၸမ်ႈၼႃႈ ဝၢပ်း၊ ဝ ဢပွတ်း ပၽႅတ်ႈ ၸမ်ႈတႂ်ႈ ဝၢပ်ႉ၊ ဝ ဢပွတ်း ပၽႅတ်ႈ ယၵ်းၶိုၼ်ႈ ဝၢပ်ႊ။ ဝၢပ် ဝၢပ်ႇ ဝၢပ်ႈ ဝၢပ်း ဝၢပ်ႉ ဝၢပ်ႊ။ ႁ ဢပွတ်း ပၽႅတ်ႈ ႁၢပ်၊ ႁ ဢပွတ်း ပၽႅတ်ႈ ယၵ်း ႁၢပ်ႇ၊ ႁ ဢပွတ်း ပၽႅတ်ႈ ယၵ်းၸမ်ႈ ႁၢပ်ႈ၊ ႁ ဢပွတ်း ပၽႅတ်ႈ ၸမ်ႈၼႃႈ ႁၢပ်း၊ ႁ ဢပွတ်း ပၽႅတ်ႈ ၸမ်ႈတႂ်ႈ ႁၢပ်ႉ၊ ႁ ဢပွတ်း ပၽႅတ်ႈ ယၵ်းၶိုၼ်ႈ ႁၢပ်ႊ။ ႁၢပ် ႁၢပ်ႇ ႁၢပ်ႈ ႁၢပ်း ႁၢပ်ႉ ႁၢပ်ႊ။ ဢ ဢပွတ်း ပၽႅတ်ႈ ဢၢပ်၊ ဢ ဢပွတ်း ပၽႅတ်ႈ ယၵ်း ဢၢပ်ႇ၊ ဢ ဢပွတ်း ပၽႅတ်ႈ ယၵ်းၸမ်ႈ ဢၢပ်ႈ၊ ဢ ဢပွတ်း ပၽႅတ်ႈ ၸမ်ႈၼႃႈ ဢၢပ်း၊ ဢ ဢပွတ်း ပၽႅတ်ႈ ၸမ်ႈတႂ်ႈ ဢၢပ်ႉ၊ ဢ ဢပွတ်း ပၽႅတ်ႈ ယၵ်းၶိုၼ်ႈ ဢၢပ်ႊ။ ဢၢပ် ဢၢပ်ႇ ဢၢပ်ႈ ဢၢပ်း ဢၢပ်ႉ ဢၢပ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢပွတ်း ပၽႅတ်ႈ ၼႆၶႃႈၼေႃႈ။ တီႈဢၼ်သွၼ်ပူၼ်ႉမႃးမိူဝ်ႈၵႆႈၵေႃႈ တေပဵၼ် ပၽႅတ်ႈ ၼႆၶႃႈၼေႃႈ။ ၵ ပၽႅတ်ႈ ၵပ်၊ ၵ ဢပွတ်း ပၽႅတ်ႈ ၵၢပ် ၼႆၶႃႈၼေႃႈ။ ၵပ် ၵၢပ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ ပၽႅတ်ႈ လႄႈ ဢပွတ်း ပၽႅတ်ႈ ၼႆၶႃႈၼေႃႈ။ ၵ ပၽႅတ်ႈ ၸမ်ႈၼႃႈ ၵပ်း၊ လ ဢႄတၢင်ႇ ဝၽႅတ်ႈ ၸမ်ႈၼႃႈ လႅဝ်း၊ ၵပ်းလႅဝ်း။ လ ပၽႅတ်ႈ ၸမ်ႈတႂ်ႈ လပ်ႉ၊ ၽ ၶႄႈ ၸမ်ႈတႂ်ႈ ၽႃႉ၊ လပ်ႉၽႃႉ။ ၵ ဢပွတ်း ပၽႅတ်ႈ ယၵ်း ၵၢပ်ႇ၊ ၵ တိုတ်းသွင် ၺ ၽႅတ်ႈ ယၵ်းၸမ်ႈ ၵူၺ်ႈ၊ ၵၢပ်ႇၵူၺ်ႈ။ ႁ ဢပွတ်း ပၽႅတ်ႈ ယၵ်း ႁၢပ်ႇ၊ ၵ တိုတ်းသွင် ၺ ၽႅတ်ႈ ၵူၺ်၊ ႁၢပ်ႇၵူၺ်။ လ တိုတ်း င ၽႅတ်ႈ ၸမ်ႈၼႃႈ လုင်း၊ ဢေသႂ်ႇ သ ၶႄႈ ၸမ်ႈၼႃႈ သေႃး၊ လ ပၽႅတ်ႈ ၸမ်ႈတႂ်ႈ လပ်ႉ၊ လ ဢႄတၢင်ႇ ဝၽႅတ်ႈ ၸမ်ႈၼႃႈ လႅဝ်း၊ ယ ဝၽႅတ်ႈ ၸမ်ႈတႂ်ႈ ယဝ်ႉ၊ သ ၵၢင်ႇၵိင်ႇ ယၵ်း သႂ်ႇ၊ ၵ ပၽႅတ်ႈ ၸမ်ႈၼႃႈ ၵပ်း၊ လုင်းသေႃး လပ်ႉလႅဝ်းယဝ်ႉသႂ်ႇၵပ်း။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ဢေသႂ်ႇ တ တေ၊ ၵ ၵွႆး တ ၶႄႈ ယၵ်း ၵႂႃႇ၊ ႁ ပၽႅတ်ႈ ၸမ်ႈတႂ်ႈ ႁပ်ႉ၊ ၼ ဢပွတ်း င ၽႅတ်ႈ ၸမ်ႈၼႃႈ ၼၢင်း၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၸိုၼ်ႈ၊ မၼ်းတေၵႂႃႇႁပ်ႉၼၢင်းၸိုၼ်ႈ။ ၼ ဢပွတ်း င ၽႅတ်ႈ ၸမ်ႈၼႃႈ ၼၢင်း၊ ၸ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၸိုၼ်ႈ၊ ၵ ၵွႆး တ ၶႄႈ ယၵ်း ၵႂႃႇ၊ ႁ ၶႄႈ ႁႃ၊ ၵ ဢပွတ်း ပ ၽႅတ်ႈ ယၵ်း ၵၢပ်ႇ၊ ၼ ၶႄႈ ၼႃ၊ ၼၢင်းၸိုၼ်ႈၵႂႃႇႁႃၵၢပ်ႇၼႃ။ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ပ ၶႄႈ ယၵ်း ပႃႇ၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ၸ ဢပွတ်း င ၽႅတ်ႈ ယၵ်း ၸၢင်ႇ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ ပ ဢပွတ်း ၼ ၽႅတ်ႈ ၸမ်ႈၼႃႈ ပၢၼ်း၊ တ ဢပွတ်း ပ ၽႅတ်ႈ ယၵ်းၸမ်ႈ တၢပ်ႈ၊ တီႈပႃႇမႆႉၸၢင်ႇႁိမ်းပၢၼ်းတၢပ်ႈ။ ဢေသႂ်ႇ တ တေ၊ ဢ ဝ ၽႅတ်ႈ ဢဝ်၊ မ ၶႄႈ ၸမ်ႈၼႃႈ မႃး၊ ပ ဢပွတ်း ၼ ၽႅတ်ႈ ယၵ်းၸမ်ႈ ပၢၼ်ႈ၊ ၵ တိုတ်းသွင် ၺ ၽႅတ်ႈ ၵူၺ်၊ ႁ ဢပွတ်း ပ ၽႅတ်ႈ ယၵ်း ႁၢပ်ႇ၊ တေဢဝ်မႃးပၢၼ်ႈၵူၺ်ႁၢပ်ႇ။ လ တိုတ်း င ၽႅတ်ႈ ၸမ်ႈၼႃႈ လုင်း၊ ဢေသႂ်ႇ သ ၶႄႈ ၸမ်ႈၼႃႈ သေႃး၊ ၸ ႁွႆႈၵႆႇၶိုၼ်း ယၵ်းၸမ်ႈ ၸွႆႈ၊ ႁ ဢပွတ်း ပ ၽႅတ်ႈ ယၵ်း ႁၢပ်ႇ၊ ၵ ဢပွတ်း ပ ၽႅတ်ႈ ယၵ်း ၵၢပ်ႇ၊ ၼ ၶႄႈ ၼႃ၊ မ ၶႄႈ ၸမ်ႈၼႃႈ မႃး၊ လုင်းသေႃးၸွႆႈႁၢပ်ႇၵၢပ်ႇၼႃမႃး။ ၵ ဢပွတ်း ၵႆႇၶိုၼ်း ၸမ်ႈၼႃႈ ၵၢႆး၊ ၵ ဢပွတ်း ပ ၽႅတ်ႈ ယၵ်း ၵၢပ်ႇ၊ ပ တိုတ်းသွင် င ၽႅတ်ႈ ၸမ်ႈတႂ်ႈ ၽူင်ႉ၊ ၸ ပ ၽႅတ်ႈ ၸမ်ႈၼႃႈ ၸပ်း၊ လ တိုတ်း င ၽႅတ်ႈ ၸမ်ႈၼႃႈ လုင်း၊ ဢေသႂ်ႇ သ ၶႄႈ ၸမ်ႈၼႃႈ သေႃး၊ ၵၢႆးၵၢပ်ႇၽူင်ႉၸပ်းလုင်းသေႃး။ လ တိုတ်း င ၽႅတ်ႈ ၸမ်ႈၼႃႈ လုင်း၊ ဢေသႂ်ႇ သ ၶႄႈ ၸမ်ႈၼႃႈ သေႃး၊ ၵ ဢပွတ်း ၵႆႇၶိုၼ်း ၸမ်ႈၼႃႈ ၵၢႆး၊ ၼ ၶႄႈ ယၵ်း ၼႃႇ၊ ဢေသႂ်ႇ လ ယၵ်းၸမ်ႈ လႄႈ၊ ဢ ဢပွတ်း ပ ၽႅတ်ႈ ယၵ်း ဢၢပ်ႇ၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ လုင်းသေႃးၵၢႆးၼႃႇလႄႈဢၢပ်ႇၼမ်ႉ။ ဢေသႂ်ႇ ပ ၶႄႈ ၸမ်ႈၼႃႈ ပေႃး၊ ဢ မ ၽႅတ်ႈ ယၵ်း ဢမ်ႇ၊ ဢ ဢပွတ်း ပ ၽႅတ်ႈ ယၵ်း ဢၢပ်ႇ၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ဢေသႂ်ႇ တ တေ၊ ဢ မ ၽႅတ်ႈ ယၵ်း ဢမ်ႇ၊ ၸ ဢပွတ်း င ၽႅတ်ႈ ယၵ်းၸမ်ႈ ၸၢင်ႈ၊ ၼ ႁွႆႈ ၼ ၽႅတ်ႈ ၸမ်ႈၼႃႈ ၼွၼ်း၊ လ ပ ၽႅတ်ႈ ၸမ်ႈၼႃႈ လပ်း၊ ပေႃးဢမ်ႇဢၢပ်ႇၼမ်ႉ တေဢမ်ႇၸၢင်ႈၼွၼ်းလပ်း။ လုင်းသေႃးလပ်းလႅဝ်းယဝ်ႉသႂ်ႇၵပ်း၊ မၼ်းတေၵႂႃႇႁပ်ႉၼၢင်းၸိုၼ်ႈ၊ ၼၢင်းၸိုၼ်ႈၵႂႃႇႁႃၵၢပ်ႇၼႃ တီႈပႃႇမႆႉၸၢင်ႇႁိမ်းပၢၼ်းတၢပ်ႈ၊ တေဢဝ်မႃးပၢၼ်ႈၵူၺ်ႁၢပ်ႇ။ လုင်းသေႃးၸွႆႈႁၢပ်ႇၵၢပ်ႇၼႃမႃး၊ ၵၢႆးၵၢပ်ႇၽူင်ႉၸပ်းလုင်းသေႃး၊ လုင်းသေႃးၵၢႆးၼႃႇလႄႈဢၢပ်ႇၼမ်ႉ၊ ပေႃးဢမ်ႇဢၢပ်ႇၼမ်ႉ တေဢမ်ႇၸၢင်ႈၼွၼ်းလပ်း။ ၶႃႈ ဢၼ်ၼႆႉၵေႃႈပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ပၽႅတ်ႈလႄႈ ဢပွတ်း ပၽႅတ်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးလူမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵပ်းလႅဝ်းလပ်းၽႃႉ ၵၢပ်ႇၵူၺ်ႈႁၢပ်ႇၵူၺ်။ လုင်းသေႃးလပ်းလႅဝ်းယဝ်ႉသႂ်ႇၵပ်း၊ မၼ်းတေၵႂႃႇႁပ်ႉၼၢင်းၸိုၼ်ႈ၊ ၼၢင်းၸိုၼ်ႈၵႂႃႇႁႃၵၢပ်ႇၼႃ တီႈပႃႇမႆႉၸၢင်ႇႁိမ်းပၢၼ်းတၢပ်ႈ၊ တေဢဝ်မႃးပၢၼ်ႈၵူၺ်ႁၢပ်ႇ။ လုင်းသေႃးၸွႆႈႁၢပ်ႇၵၢပ်ႇၼႃမႃး၊ ၵၢႆးၵၢပ်ႇၽူင်ႉၸပ်းလုင်းသေႃး၊ လုင်းသေႃးၵၢႆးၼႃႇလႄႈဢၢပ်ႇၼမ်ႉ၊ ပေႃးဢမ်ႇဢၢပ်ႇၼမ်ႉ တေဢမ်ႇၸၢင်ႈၼွၼ်းလပ်း။ ၶႃႈ ဢၼ်ၼႆႉၵေႃႈတေပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ပၽႅတ်ႈလႄႈ ဢပွတ်း ပၽႅတ်ႈၼႆၶႃႈၼေႃႈ။ ဢၼ်တီႈၶႃႈသွၼ်လိၵ်ႈတႆးၼႆႉၼႆ သင်ပီႈၼွင်ႉၶဝ်ဝူၼ်ႉဝႃႈမၼ်းမီးၽွၼ်းလီၼႆၵေႃႈ ယႃႇပေလိုမ်း တဵၵ်းလၢႆႉတဵၵ်းသျႄးပၼ်ၼႆၶႃႈၼေႃႈ။ ဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ တဵၵ်းလၢႆႉတဵၵ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ၵူၼ်းတီႈဢၼ်ၶဝ်ဢမ်ႇပႆႇမီးတိုဝ်ႉတၢင်းလႆႈႁဵၼ်းၼၼ်ႉ ၼင်ႇႁိုဝ်ၶဝ်ပေႃးတေလႆႈႁူႉ ၼင်ႇႁိုဝ်ၶဝ်ပေႃးတေလႆႈႁၼ် ယဝ်ႉၵေႃႈ ၼင်ႇႁိုဝ်ၶဝ်ပေႃးတေလႆႈႁဵၼ်းၸွမ်းၶႃႈၼၼ်ႉၼႆၵေႃႈ ယွၼ်းႁႂ်ႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။